မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းၽၵ်းတူၶၢမ်ႈလႅၼ်လိၼ် မိူင်းတႆးမိူင်းၶႄႇ တီႈဝဵင်းမူႇၸေႊၼႆႉ ၶႃႈႁၢပ်ႇၵၢၼ်ၼႂ်းလုမ်း ဢၼ်ယူႇတႂ်ႈသိုၵ်းမၢၼ်ႈ ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းႁၢဝ်ႈႁႅင်း။ ၼႂ်းမိူင်းတႆးၼႆႉ သိုၵ်းမၢၼ်ႈၸတ်းႁဵတ်းပၢင်လိူၵ်ႈတင်ႈသေတႃႉ လၢႆတီႈလၢႆဝဵင်းၵေႃႈ ၽူႈလၵ်ႉၸၵ်ႉၶုတ်ႇ တိုၵ်ႉလိူင်ႇၼမ် ၵူၼ်းမိူင်းတိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈ။ ယၢမ်းလဵဝ် ၼႂ်းၸႄႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၶႅင်ႇၵၼ်ၵဵပ်းသိုၵ်းမႂ်ႇ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈ မီးလွင်ႈယၢပ်ႇၽိုတ်ႇ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸွမ်းၽၵ်းတူၶၢမ်ႈလႅၼ်လိၼ် မိူင်းတႆးမိူင်းၶႄႇ တီႈဝဵင်းမူႇၸေႊၼႆႉ ၶႃႈႁၢပ်ႇၵၢၼ်ၼႂ်းလုမ်း ဢၼ်ယူႇတႂ်ႈသိုၵ်းမၢၼ်ႈ ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းႁၢဝ်ႈႁႅင်းလႄႈ ၵူၼ်းမိူင်းၶဝ်ထူပ်းတၢင်းယၢပ်ႇၽိုတ်ႇၼႆၶႃႈ။ ယၢပ်ႇၽိုတ်ႇၼေႃႈ ပေႃးငိုၼ်းလိူၼ်လႆႈၼမ်ၼႆႉၵေႃႈ ဝႃႈႁၢင်ႈၼႃႇ ငိုၼ်းလိူၼ်ဝႃႈသင်ဝႃႈၸိူင်ႉၼႆၵေႃႈ ႁဝ်းၸိူင်ႉၼႆယူႇၵၼ်ၼႆႉ မၼ်းၵေႃႈၶိုၼ်ႈၼမ်ၵႂႃႇ တေလႆႈၼႆႉပဵၼ်ၵိၼ်ၼႆႉ မၼ်းမီးပိူင် ပေႃးၵႂႃႇ 1 လိူၼ်ၼႆႉ တေလႆႈႁႂ်ႈ 100 ၸိူင်ႉၼႆ မၼ်းမီးပိူင် ပေႃးဝႃႈမိူၼ်ၸိူင်ႉတေၶဝ်ႈတီႈၽၵ်းယူႇၸိူင်ႉၼႆၵေႃႈ ပေႃးၽႂ်ပၼ်ငိုၼ်းလႆႈၵေႃႈ မၼ်းၶဝ်ႈလႆႈ။ ၼႂ်းပိူင်ၼၼ်ႉ ၶဝ်ဢမ်ႇတႅမ်ႈဝႆႉလူး ၶဝ်တူၺ်းၵူၼ်းတူၺ်းၵူၼ်းၼႆဝႃႈၵၼ်လူး ၼႆၵေႃႈ 100 ၵေႃႈမီးသူပ်းၶဝ် 200 ၵေႃႈမီးသူပ်းၶဝ် ပေႃးပူၼ်ႉႁိုင်ၵေႃႈ တိုၵ်ႉဢဝ်ၼမ်ဢႃႈ မၢင်ၸိူဝ်းသမ်ႉသိမ်းပပ်ႉပႅတ်ႈလႄႈ ၼႆၸိူင်ႉၼႆ ဢၼ်ၼမ်သေပိူၼ်ႈၼႆႉတႄႉ ႁႅင်းၵၢၼ်တင်းၵၢၼ်တေႃႉၶေႃးၼႆႉ ၼမ်သေပိူၼ်ႈၼေႃႈ။ တီႈၽၵ်းတူၶၢမ်ႈလႅၼ်လိၼ်ၼႆႉ မီးႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၾၢႆႇပလိၵ်ႈလႄႈ ႁွင်ႈၵၢၼ်လုမ်းလၢႆဢၼ် ၶိုၼ်းတႄႇယွၼ်းငိုၼ်းၵူၼ်းမိူင်းႁၢဝ်ႈႁႅင်းမႃး မိူဝ်ႈလိူၼ်တီႇသႅမ်ႇပႃႇ ပီ 2025 တေႃႇထိုင်ယၢမ်းလဵဝ်။ ယွၼ်ႉၼၼ် ၵူၼ်းမိူင်းတႃႇတေတေႃႉတၢင်ႇၶူဝ်းၵုၼ်ႇၵေႃႈ မီးလွင်ႈယၢပ်ႇၽိုတ်ႇၼႆၶႃႈ။ တီႈမူႇၸေႊၼႆႉ တီႈၵိၵ်ႉၼႆႉ တီႈၶဝ်ႈၼႂ်းမိူင်းသေၼႆႉ မၼ်းမီးသိမ်ႇၽိဝ်ႇပဝ်ႉဢႄႈ ၼၼ်းတေႃႇဢလႄႇပဝ်ႉၼၼ်ႉၼႃႇ။ ၼၼ်းတေႃႇဢလႄႇပဝ်ႉၼႆႉတႄႉ ထႃႇၼပဝ်ႉမၼ်း မၼ်းဢမ်ႇမီးၼမ် ၵူၺ်းၵႃႈ ဢၼ်သိမ်ႇၽိဝ်ႇပဝ်ႉၼၼ်ႉၼႃႇ ဢွင်ႈၵုၼ်ႇၶဝ်ႈၵုၼ်ႇဢွၵ်ႇၼၼ်ႉ ထႃႇၼပဝ်ႉသူမီးၵေႃႈ ၵူၺ်းဢႃႈ ၼႂ်းဢသူးယႃႉၼႆႉ ပေႃးဝႃႈဢဝ်ၶဝ်ႈၵႂႃႇၵေႃႈလီ ဢဝ်ၵုၼ်ႇဢွၵ်ႇမႃးၵေႃႈလီ လူဝ်ႇလႆႈႁႂ်ႈထႃႇၼပဝ်ႉသူဢႃႈ တိတ်းတေႃးၵေႃႈလူဝ်ႇလႆႈႁႂ်ႈ မီးသိမ်းၵေႃႈလူဝ်ႇလႆႈႁႂ်ႈ ဢၼ်သီႇပိၼ်ႇၸိူဝ်းၼႆႉၵေႃႈ လူဝ်ႇလႆႈႁႂ်ႈ မၼ်းပဵၼ်တီႈႁဵတ်းၵိၼ် ထႃႇၼပဝ်ႉသူဝႆႉယဝ်ႉၼႃႇ။ ဢမ်ႇၵိုတ်းဢဝ် ယွၼ်ႉၼႆဢႃႈ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၵေႃႈ ၵဵပ်းၶွၼ်ႇ ထႃႇၼပဝ်ႉသူၵေႃႈ ၵဵပ်းၶွၼ်ႇ ဢၼ်ၼႆႉ တွၼ်ႈတႃႇၵူၼ်းမိူင်းႁဝ်း ပဵၼ်ဢမ်ႇၼၵ်းၼူဝႆႉၼႃႇ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ ၸွမ်းၽၵ်းတူၶၢမ်ႈလႅၼ်လိၼ်ၼႆႉ ထုၵ်ႇလီမီးၶႃႈႁၢပ်ႇၵၢၼ် ဢၼ်ႁဵတ်းၸွမ်းပၵ်းပိူင်မၢႆမီႈ ႁႂ်ႈပေႃးတႅတ်ႈတေႃးၼႆၶႃႈ။ ဢၼ်တူဝ်ပီႈလၢတ်ႈတႄႉ ၶႂ်ႈႁႂ်ႈၶဝ်ဢဝ်ၵွင်းမိူင်း ဢၼ်ဢုပတေႇၸႅတ်ႈၸၢင်ႇၼၼ်ႉ ၸႂ်ႉတိုဝ်းၼိူဝ်ၵူၼ်းမိူင်းၼၼ်ႉၼႃႇ၊ ယႃႇႁႂ်ႈလႆႈဢဝ်ၼင်ႇ လႅတ်ႈလူင်းၶျႃးဢႃႇၼႃႇၼၼ်ႉ မႃးတဵၵ်းတဵင်ၵူၼ်းမိူင်းၼၼ်ႉ။ လႄႈ ပေႃးၶဝ်ဢဝ်ၸွမ်းဢုပတေႇမႃးၼႃႇ ပႆၸွမ်းလီလီ တင်းၼႆတႄႉ မၼ်းၶႅမ်ႉဢႃႈ။ ၸွမ်းၼင်ႇလိၵ်ႈယိုၼ်ႈထိုင် ဢၼ်ၵူၼ်းမိူင်းသူင်ႇမႃးတီႈၽူႈတွႆႇႁွၵ်ႈၼၼ်ႉ တီႈဝဵင်းမူႇၸေႊ လႅၼ်လိၼ်မိူင်းတႆးမိူင်းၶႄႇၼႆႉ ၸွမ်းၽၵ်းတူၸၢင်ႉၽိူၵ်ႇၼႆႉ ၵူၼ်းၵမ်ႈၽွင်ႈ ဢမ်ႇလႆႈႁပ်ႉၶေႃႈၸီႉသင်ႇလႄႈ ယွၼ်းၶႂၢင်ႉၽူႈမီးပုၼ်ႈၽွၼ်းသင်သေ မႃးဢၢင်ႈဝႃႈပဵၼ်ၾၢႆႇပလိၵ်ႈၵုမ်းထိင်းလူတ်ႉၵႃးယဝ်ႉ တဵၵ်းယွၼ်းငိုၼ်းၵူၼ်းမိူင်းၸိူဝ်းၼႆႉၵေႃႈမီးၼႆ ၵူၼ်းမိူင်းၸိူဝ်းထူပ်းတႃႁၼ်လၢတ်ႈၼႄဝႆႉၶႃႈဢေႃႈ။ တီႈၽၵ်းတူၶၢမ်ႈလႅၼ်လိၼ်မိူင်းတႆးမိူင်းၶႄႇ ၼႂ်းၸႄႈဝဵင်းမူႇၸေႊၼႆႉ ႁွင်ႈၵၢၼ်ဢၼ်ယူႇတႂ်ႈသိုၵ်းမၢၼ်ႈ မိူၼ်ၼင်ႇ ၾၢႆႇႁူမ်ႇလူမ်ႈ၊ ၾၢႆႇပလိၵ်ႈ၊ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း၊ ၾၢႆႇၵဵပ်းၶွၼ်ႇလႄႈ ၾၢႆႇပလိၵ်ႈၵုမ်းထိင်းလူတ်ႉၵႃးၶဝ်လၢႆၸုမ်း ပႂ်ႉၵူတ်ႇထတ်းဝႆႉ။ လူတ်ႉၵႃးၸိူဝ်းလုၵ်ႉၾင်ႇမိူင်းၶႄႇၶဝ်ႈမႃးၸိူဝ်းၼႆႉၵေႃႈ ယင်းၺႃးတဵၵ်းယွၼ်းငိုၼ်းမိူၼ်ၵၼ်ၼႆၶႃႈ။ ယၢမ်းလဵဝ် တီႈဢိူင်ႇၼႃးႁီး ၼႂ်းၸႄႈဝဵင်းၾၢႆၶုၼ်ၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇတႂ်ႈသိုၵ်းမၢၼ်ႈ ၵႆႉၵူတ်ႇထတ်းၵူၼ်းမိူင်းပိုၼ်ႉတီႈႁၢဝ်ႈႁႅင်း။ ယွၼ်ႉၼၼ် ၵူၼ်းမိူင်းၶဝ်လႆႈဢဝ်မၢႆၾၢင်ၸပ်းတူဝ်ၵႂႃႇမႃးတႃႇသေႇၼႆၶႃႈ။ ၼၼ်ႉလႄႈဝႃႈ တၢင်းဢိူင်ႇၼႃးႁီး ဢၼ်ၼႆႉ သိုၵ်း PNO ၶဝ်ၼႆႉ မၼ်းမိူၼ်ၸိူင်ႉၵူၼ်းဝၢၼ်ႈ တႃႇတေၵႂႃႇဝၢၼ်ႈတၢင်းၼၼ်ႉၼႆႉ ၵေႃႈမၼ်းမီးလွင်ႈယၢပ်ႇၽိုတ်ႇၼၼ်ႉၼႃႇၼေႃႈ။ လႆႈငိၼ်းဝႃႈ ၶဝ်လႆႈပႃးမၢႆၾၢင်မႃးၵွင်ႈတဵၼ်ႈႁေၵႂႃႇ ပႃးမၢႆၾၢင်မႃးၵွင်ႈတဵၼ်ႈၵႂႃႇၼႆ ၸိူင်ႉၼႆၶဝ်ဢႃႈ ၼႆႉမိူၼ်ၸိူင်ႉဢိူင်ႇၼႃးႁီးၼႆႉၶႃႈၼေႃႈ။ ၼၼ်ႉလႄႈ မၼ်းပဵၼ်လွင်ႈယၢပ်ႇလွင်ႈယဵၼ်းလွင်ႈၼိုင်ႈၼႆၶႃႈၼေႃႈ။ မီးလွင်ႈဝႃႈယဝ်ႉၶႃႈ။ မၼ်းတေပဵၼ်မႃးတႄႇၵေႃႈႁိုင်ၶႃႈ ယဵၼ်းမွၵ်ႈၼေႃႈ 7-8 ဝၼ်းၼႆႉၵေႃႈၶႃႈယဝ်ႉ။ တႄႇဢဝ်ႁၢင်လိူၼ်ၸၼ်ႇဝႃႇရီႇ ပီ 2026 ၼႆႉမႃး လွင်ႈၵူတ်ႇထတ်းၵူၼ်းမိူင်း မီးထပ်းၵၼ်ၵူႈဝၼ်းလႄႈ တႃႇၵူၼ်းမိူင်းပိုၼ်ႉတီႈၶဝ် တေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၸိူဝ်းၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇမႃးၼႆၶႃႈ။ ၼႂ်းၵၢၼ်သိုဝ်ႉၵၢၼ်ၶၢႆၼႆႉ မၼ်းယူႇတီႈၵူၼ်းၼမ်ၼႆၶႃႈၼႃႇ။ ၵေႃႈ ၵူၼ်းဢမ်ႇပႆႇပေႃးၼမ်မိူၼ်ၵဝ်ႇၶိုၼ်းၼႆလႄႈ ဢၼ်သိုဝ်ႉဢၼ်ၶၢႆၵေႃႈ မၼ်းဢမ်ႇပႆႇပဵၼ်ၶႃႈ။ မိူၼ်ၸိူင်ႉၼင်ႇ ဝၢၼ်ႈသူၺ်ႇသၢၼ်းၼႆႉ ၶၢႆၶၢႆယူႇၶႃႈ။ ဢေႃႈ မိူဝ်ႈပၢႆပဵၼ်ပၢင်တိုၵ်းၼႆႉ မၼ်းၸိူင်ႉဝႃႈ ႁဵတ်းဝႆႉႁဵတ်းလၢမ်းၶႃႈ ၼႆႉၵေႃႈ မၼ်းမီးၼမ်ၼႆၶႃႈၼေႃႈ။ ဢၼ်ၸိူင်ႉၶၢႆၵေႃႈၼႆႉၵေႃႈ မၼ်းသိုဝ်ႉလႆႈႁေ ၶၢႆလႆႈဝႆးႁေ ၼၼ်ႉၶႃႈ။ ဝႃႈႁေ ပဵၼ်မႃးၸိူင်ႉၼႆၼႆႉ ဢေႃႈ ၵႂႃႇသိုဝ်ႉမႃးၼႆႉ လႆႈဢေႃႈ ၼႆသေတႃႉၵေႃႈ တႃႇတေမႃးၶၢႆ မၼ်းလႆႈတဝ်ႈၶၢဝ်းယၢမ်းၼၼ်ႉၶႃႈၼေႃႈ။ ဢဝ်ဝႆႉၸိူင်ႉၼၼ် မၼ်းၵေႃႈမီးၼမ်ႉယဵၼ်ၼမ်ႉသွၼ်းၼၼ်ႉၶႃႈၼေႃႈ။ လိူဝ်ၼၼ်ႉ ၵူၼ်းဝၢၼ်ႈဢၼ်ယူႇတီႈၼႂ်းဢိူင်ႇၼႃးႁီးၼႆႉ တႃႇတေၵႂႃႇႁႆႈမႃးသူၼ်ၵူၺ်းၵေႃႈ ယင်းတိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉယူႇ။ ဝဵင်းၾၢႆၶုၼ် သိုၵ်းမၢၼ်ႈမႃးၵုမ်းၵမ်ၶိုၼ်းၼႆသေတႃႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇလၢႆၸုမ်း တိုၵ်ႉသိုပ်ႇပဵၼ်ပၢင်တိုၵ်းထပ်းၵၼ် မီးၶၢဝ်းတၢင်း 4 လိူၼ်ပၢႆယဝ်ႉ။ တႄႇဢဝ်မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉမႃး ၸွမ်းဝၢၼ်ႈၵူၼ်းဢၼ်မီးၼႂ်းၵႄႈဝဵင်းၾၢႆၶုၼ် တင်းဝဵင်းပၢင်လွင်း မိူၼ်ၼင်ႇ ဝၢၼ်ႈၸလူင်တႂ်ႈ ၸလူင်ၼိူဝ် ဝၢၼ်ႈဝေႃးယၢၼ်ႇ ၸိူဝ်းၼႆႉ ၵူၼ်းမိူင်းၶဝ်လႆႈပၢႆႈၽေး ဢမ်ႇယွမ်း 6000 ၵေႃႉ။ တေႃႇထိုင်ယၢမ်းလဵဝ် တိုၵ်ႉလႆႈပၢႆႈယူႇၸွမ်းလႅၼ်လိၼ်မိူင်းယၢင်းလႅင်လႄႈ ၸွမ်းထိူၼ်ႇၸွမ်းဝၢၼ်ႈ တီႈဢၼ်လွတ်ႈၽေးၸိူဝ်းၼႆႉယူႇၼႆၶႃႈ။ ဝတ်ႉၵမ်ႇမထၢၼ်းၼမ်ႉသၢႆး ၸႄႈဝဵင်းလၢင်းၶိူဝ်း ၸတ်းႁဵတ်းပၢင်ၵုမ်လူင် ပွႆးတြႃးမႁႃႇသတိပထၢၼ်ႇ ပွၵ်ႈၵမ်း 60။ ၵူၺ်းၵႃႈ ပီၼႆႉ ဝတ်ႉၵမ်ႇမထၢၼ်းမၢင်ၸႄႈဝဵင်း ဢမ်ႇၸၢင်ႈမႃးၶဝ်ႈႁူမ်ႈၵေႃႈမီးၼႆၶႃႈ။ ပၢင်ၵုမ်လူင်မႁႃႇသတိပထၢၼ်ႇၼႆႉ ၸတ်းႁဵတ်းၼႂ်းဝၼ်းတီႈ 31 လိူၼ်ၸၼ်ႇဝႃႇရီႇ တေႃႇထိုင်ဝၼ်းတီႈ 3 လိူၼ်ၾႅပ်ႇဝႃႇရီႇ ပီ 2026 ၼႆသေ သင်ႇၶၸဝ်ႈၵမ်ႈၽွင်ႈ ဢမ်ႇပဵၼ်မႃးၶိုၼ်ႈႁွတ်ႈၼႆၶႃႈ။ ၸွင်ႇၼႂ်းမိူင်းတႆးပတ်းပိုၼ်ႉၼႆႉ မီးၵမ်ႇမထၢၼ်းပွင်းမၼ်းၼႆႉ မီး 30 ပၢႆ ၸဵတ်းတိုၵ်းဢႃႈၼေႃႈ။ တေမႃးမူတ်းလႆႈ ဢၼ်မိူဝ်ႈလဵဝ်ၵေႃႈ ၵွပ်ႈပိူဝ်ႈသၢႆငၢႆငဝ်းလၢႆး ဢၼ်တေမႃးလႆႈၼႆႉၼႆႉ တီႈၵွင်းမူးၶမ်း မၼ်းၵေႃႈ မၼ်းသုၵ်ႉသၢၼ်ႇ ပၢင်တြႃးၵေႃႈ ဢမ်ႇလႆႈၶုၼ်ယူႇ။ ယဝ်ႉၵေႃႈ တိုၵ်ႉၸၢႆးၶႃႈ တေၸၢင်ႈမႃးလႄႈ ၵမ်ႈၽွင်ႈ တေမႃးၶဝ်ႈမႃးၵေႃႈ မီးဝႆႉသွင်တိုၵ်းၼၼ်ႉ တီႈၵၢၼ်မိူင်းပွင်တင်း မႃးထမ်းမိူင်းပွၼ်ၼႆႉ ၼၼ်ႉလႄႈ ၽွၼ်းလီမၼ်းတႄႉၵေႃႈ ႁဝ်းဝႃႈ မၼ်းမီးၼမ်ၵေႃႈ ႁဝ်းဝႃႈမႃး ႁၼ်ဝၢၼ်ႈပၼ်မိူင်း ပၼ်ၸရိူၼ်းၸိူင်ႉႁိုဝ် မၼ်းယုပ်ႈယွမ်းၸိူင်ႉႁိုဝ်ၼႆ ႁဝ်းတေမိူဝ်းႁဵတ်းၶိုၼ်းတီႈဝၢၼ်ႈႁဝ်း မိူင်းႁဝ်း တိုၵ်းတႃႇႁဝ်းၸိူင်ႉႁိုဝ်ၼႆ။ ၼႂ်းမိူင်းတႆးပတ်းပိုၼ်ႉၼႆႉ ဝတ်ႉၵမ်ႇမထၢၼ်းတင်းမူတ်း မီး 37 တီႈ။ လိူဝ်ၼၼ်ႉ ၼႂ်းမိူင်းယၢင်းလႅင်ၵေႃႈ မီးဝႆႉထႅင်ႈသွင်တီႈ။ ယွၼ်ႉၼၼ် ပၢင်ၵုမ်လူင်ဝတ်ႉၵမ်ႇမထၢၼ်းၼႆႉ ၸုမ်းၸဝ်ႈၼႄတြႃးၶဝ် လႆႈႁူမ်ႈၵၼ်ၸတ်းမႃးၵူႈပီ။ ၼႂ်းပၢင်ၵုမ်ၼႆႉ လႆႈမႃးဢုပ်ႇၵုမ်ထတ်းသၢင်ၶိုၼ်း ၵၢၼ်ဢၼ်ႁဵတ်းသၢင်ႈမႃး တႃႇၶၢဝ်းတၢင်း 1 ပီၸဵမ်ၸိူဝ်းၼႆႉ။ မိူဝ်ႈပီ 2025 ၼၼ်ႉၵေႃႈ လႆႈၸတ်းႁဵတ်းတီႈဝဵင်းပၢင်လူင်မိူၼ်ၵၼ်။ ၵူၺ်းၵႃႈ ယွၼ်ႉငဝ်းလၢႆးမၢင်ပိုၼ်ႉတီႈ ဢမ်ႇၼိမ်သဝ်း ၶၢဝ်းတၢင်းဢမ်ႇငၢႆႈလူမ်ၸႂ်လႄႈ သင်ႇၶၸဝ်ႈၼႂ်းမိူင်းတႆးပွတ်းႁွင်ႇ တင်းမိူင်းယၢင်းလႅင်ၵမ်ႈၽွင်ႈ ဢမ်ႇလႆႈမႃးၶဝ်ႈႁူမ်ႈၸွမ်းၼႆၶႃႈ။ ၼႂ်းမိူင်းတႆးၼႆႉ သိုၵ်းမၢၼ်ႈၸတ်းႁဵတ်းပၢင်လိူၵ်ႈတင်ႈသေတႃႉ လၢႆတီႈလၢႆဝဵင်း ၽူႈလႅၵ်ႈၸၵ်ႉၶုတ်ႈ တိုၵ်ႉလိူင်ႇၼမ်ဝႆႉယူႇ။ တေႃႇထိုင်ယၢမ်းလဵဝ် ၵူၼ်းမိူင်းၶဝ် တိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉယူႇၼႆၶႃႈ။ မၼ်းမီးလွင်ႈႁူမ်ႇလူမ်ႈတႄႉ ၶဝ်ယွႆႈၵဝ်ႉပွႆးၵေႃႈ မၼ်းသႅင်ႇႁၢင်ႈၵၼ် မၼ်းမီးလွင်ႈႁူမ်ႇလူမ်ႈ။ ၽၢႆႇၼႂ်းဝဵင်းလႆႈလွင်ႈႁူမ်ႇလူမ်ႈဝႃႈသင်ဝႃႈလႄႈ ဢူဝ်ႈ မၼ်းမီးႁၢင်ႈ မၼ်းမိူၼ်ၵဝ်ႇၵူၺ်း။ ယွႆႈၵဝ်ႉပွႆး ယွႆႈၵဝ်ႉပွႆးၵေႃႈ မၼ်းသႅင်ႇသင် ဢီႈဢဝ်လူး မၼ်းလႆႈလွင်ႈယႂ်ႇႁႂ်ႈလူး။ ပေႃးဝႃႈမႃးႁဵတ်းႁႂ်ႈၵူၼ်းမိူင်းလႆႈယဵၼ်ၸႂ်ၵႂႃႇၼႆ သူဢမ်ႇႁဵတ်းႁၢင်ႈလႆႈ ၶဝ်ဢမ်ႇႁဵတ်းႁၢင်ႈလႆႈလႃႇ။ ၶဝ်တေမီးဝႃႈ တေလႆႈႁဵတ်းႁႂ်ႈၵူၼ်းမိူင်းလႆႈသၢၼ်ၼၼ်ႉ ၶဝ်ဢမ်ႇၸဵၼ်းၸႃးႁႄႉၼၼ်ႉၼႃႇ ၼွင်ႉဝႃႈ လူဝ်ႇႁဵတ်းဢၼ်ၼႆႉဢႃႈ လူဝ်ႇႁဵတ်းဝႃႈႁႂ်ႈၵူၼ်းလႆႈလူမ်ၸႂ်ၼေႃႈ။ ဝၢႆးသိုၵ်းမၢၼ်ႈၸတ်းႁဵတ်းပၢင်လိူၵ်ႈတင်ႈယဝ်ႉ ၼႂ်းလိူၼ်ၸၼ်ႇဝႃႇရီႇ ပီ 2026 ၼႆႉၵူၺ်း ၸဝ်ႈသြႃႇဝတ်ႉၵျွင်းမပေႃးထယုင်ႇ ဢႃႇယု 60 လႆႈထုၵ်ႇၶႃႈႁႅမ်တၢႆပႃးၼိုင်ႈ။ ၼႂ်းမိူင်းတႆးပွတ်းဢွၵ်ႇၶူင်း တီႈဝဵင်းတႃႈၶီႈလဵၵ်းၵေႃႈ ၵူၼ်းမိူင်းၺႃးၺွပ်းတူဝ် ယွၼ်ႉၵႃႈထုတ်ႇသွင်ပွၵ်ႈယဝ်ႉ။ ယွၼ်ႉၼၼ် ပၢင်လိူၵ်ႈတင်ႈပွၵ်ႈၼႆႉ ဢမ်ႇၸၢင်ႈၸတ်းႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၵူၺ်းဢမ်ႇၵႃး လွင်ႈၶိုၼ်ႈယႂ်ႇတႃႇဝၢၼ်ႈမိူင်းၵေႃႈ ဢမ်ႇၸၢင်ႈမုင်ႈမွင်း ၸၢင်ႈတေမီးပၢင်လိူၵ်ႈတင်ႈၼႂ်းမိူင်းထႅင်ႈယူႇၼႆၶႃႈ။ မၼ်းႁဵတ်းပၢင်လိူၵ်ႈတင်ႈၼႆႉ မၼ်းပဵၼ် မၼ်းႁဵတ်းတွၼ်ႈတႃႇသဵၼ်ႈတၢင်းတၢင်းဢွၵ်ႇမၼ်းၼႆႉၵေႃႈ မၼ်းၶႂ်ႈလႆႈလွင်ႈၵမ်ႉထႅမ်တင်းမိူင်းလူင်ၼွၵ်ႈမိူင်းၶဝ်ၸိူဝ်းၼၼ်ႉၶႃႈၼႃႇ။ ၶဝ်မၼ်းၶႂ်ႈလႆႈဝႃႈ မၼ်းၸိူင်ႉႁဝ်းတေလႆႈဝႃႈႁဵတ်း သဵၼ်ႈတၢင်းတူၺ်းၸႂ်ၶဝ်ၶႃႈၼႃႇ မၼ်းၶႂ်ႈလႆႈၼႆလႄႈ မၼ်းႁဵတ်းဝႆႉ။ ၵူၺ်းၵႃႈ ၼႂ်းမိူင်းၼႆႉၵေႃႈ ၶႃႈထၢင်ႇလႆႈဝႃႈ မၼ်းငမ်းယဵၼ်ၵႂႃႇလႄႈ မၼ်းတေငမ်းယဵၼ်ၶႃႈ။ မၼ်းပၢင်တိုၵ်းတႄႉၵေႃႈ တေသိုပ်ႇၵႂႃႇတႄႉၶႃႈၼႆႉ ၶႃႈတူၺ်းၶႃႈၼႃႇ။ ၼႂ်းမိူင်းတႆးၼႆႉ မီးဝႆႉ 55 ၸႄႈဝဵင်းသေတႃႉ လႆႈၸတ်းပၢင်လိူၵ်ႈတင်ႈတႃႇ 38 ၸႄႈဝဵင်းၵူၺ်း။ ၸွမ်းပိုၼ်ႉတီႈၸုမ်းဢူၺ်းလီပွတ်းႁွင်ႇ မိူၼ်ၼင်ႇၸုမ်းသိုၵ်း TNLA၊ MNDAA၊ KIA လႄႈ UWSA ၵုမ်းၵမ် တႃႇ 17 ၸႄႈဝဵင်းတႄႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ ပိုၼ်ၽၢဝ်ႇဢမ်ႇပဵၼ်ၸတ်းႁဵတ်း ၸဵမ်မိူဝ်ႈဝၼ်းတီႈ 14 လိူၼ်သႅပ်ႇထႅမ်ႇပႃႇ ပီ 2025။ ပၢင်လိူၵ်ႈတင်ႈပွၵ်ႈၼႆႉ ၼႂ်းမိူင်းတႆးမီးပႃႇတီႇၵၢၼ်မိူင်း ၸိူဝ်းၶဝ်ႈၶႄႉၶဵင်ႇ ဢမ်ႇယွမ်း 12 ပႃႇတီႇ မိူၼ်ၼင်ႇ ပႃႇတီႇသၢင်ႇသီႈ USDP၊ တီႇမူဝ်ႇၶရႅတ်ႉတိၵ်ႉပႃႇတီႇၸၢဝ်းၶိူဝ်းလႄႈတႆး SNDP၊ ပႃႇတီႇၸိူဝ်ႉၶိူဝ်းပဢူဝ်း PNO၊ တီႇမူဝ်ႇၶရေႇသီႇၸၢဝ်းၶိူဝ်းထၼု DNDP ၸိူဝ်းၼႆႉ ၶဝ်ႈၶႅင်ႇပၢင်လိူၵ်ႈတင်ႈၼႆၶႃႈ။ ၼေႃႇၽူႈတႅၼ်းပႃႇတီႇသၢင်ႇသီႈ USDP ၼႆႉ ဢမ်ႇပေႃးလႆႈၶႅပ်းၵၢင်ၸႂ် ဢၼ်ၵူၼ်းမိူင်းမႃးပၼ်ၵႃႈႁိုဝ်၊ ၵူၺ်းၵႃႈ ယွၼ်ႉၶႅပ်းၵၢင်ၸႂ်လူင်ၼႃႇ ဢၼ်ၼႂ်းတပ်ႉသိုၵ်းၶဝ်မႃးထႅမ်ႁႅင်းလႄႈ ၸင်ႇလႆႈဢွင်ႇပေႉပၢင်လိူၵ်ႈတင်ႈဝႆႉၵူၺ်းၼႆ ၼေႃႇၽူႈတႅၼ်းပႃႇတီႇလၢႆၸုမ်းလၢတ်ႈၼႄဝႆႉၶႃႈဢေႃႈ။ ယၢမ်းလဵဝ် ၼႂ်းၸႄႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၶႅင်ႇၵၼ်ၵဵပ်းသိုၵ်းမႂ်ႇ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ် မီးလွင်ႈယၢပ်ႇၽိုတ်ႇၼႆၶႃႈ။ ဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈၵုမ်းၵမ်ၶိုၼ်းဝႆႉသေတႃႉ တႄႇဢဝ်ႁၢင်လိူၼ်ၸၼ်ႇဝႃႇရီႇ ပီ 2026 ၼႆႉမႃး ၾၢႆႇၽွင်းငမ်းၼႂ်းပွၵ်ႉၼႂ်းယွမ်ႇ လူင်းၵဵပ်းသဵၼ်ႈမၢႆၵူၼ်းမိူင်းထႅင်ႈလႄႈ ၵူၼ်းမိူင်းၶဝ်မႆႈၸႂ် ၵူဝ်လႆႈႁၢပ်ႇထၢမ်းၵၢၼ်သိုၵ်းၼႆၶႃႈ။ ပေႃးဝႃႈပဵၼ်မႃးတႄႉတႄႉ ၵူၼ်းမိူင်းၵေႃႈ တေလႆႈမႆႈၸႂ် ၼႆ ပေႃးဝႃႈၶဝ်ၵဵပ်းဢဝ်ၼႆ ၶဝ်ႁမ်ႉတေဢဝ်သူင်ႇၵႂႃႇတီႈႁဵတ်းၼၼ်ၶႃႈၼႃႇ။ ပေႃးၼၼ် ၶဝ်ၵဵပ်းလႃႈသဵဝ်ႈၼႆ ၶဝ်တေဢဝ်သူင်ႇၵႂႃႇတၢင်းလႂ်တၢင်းလႂ်ၼႆ မၼ်းတေမီးၼၼ်ၶႃႈ။ ပေႃးဝႃႈတေဢဝ်တႄႉၼႆတႄႉ ပေႃႈမႄႈၵူၼ်းမိူင်းၼႆႉ ပိူၼ်ႈတေဢဝ်လုၵ်ႈဢွၼ်ႇၼႆႉ တေၶၢႆႉဢႃႈ တေႁႃၶၢႆႉသေတီႈတီႈၶႃႈဢႃႈ။ လွင်ႈတၢင်းယၢပ်ႇၽိုတ်ႇတႄႉ မၼ်းတေမီးၸိူင်ႉၼႆ။ မိူဝ်ႈၼၼ်ႉတႄႉၵေႃႈ မိူဝ်ႈပႆႇထိုင် 1027 ၼၼ်ႉတႄႉ ဢဝ်ၵႂႃႇၵမ်းၶႃႈ ဢဝ်သဵၼ်ႈမၢႆၼႆႉ ဝႃႈတေလႆႈႁဵတ်းသိုၵ်းၼႆဝႃႈ ပေႃးဝႃႈပႆႇမီးၼႃႈႁိူၼ်း ၽူႈယိင်းၵေႃႈတေဢဝ်ဢႃႈ ဝႃႈၼႆၶႃႈ။ ၵမ်းၼႆႉၸွင်ႇၶဝ်တေၶိုၼ်းႁဵတ်းၶိုၼ်းႁႃႉ ဢမ်ႇႁဵတ်းၶိုၼ်းႁႃႉ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၵူၺ်းၶႃႈၼႆ။ မိူၼ်ၼၼ် ၼင်ႇၵဝ်ႇ ၸုမ်းသိုၵ်းၵူဝ်းၵၢင်ႉ MNDAA ဢၼ်ၵုမ်းၵမ်ဝႆႉၸွမ်းထုင်ႉၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၶဝ်တေဢၢၼ်းၵဵပ်းသိုၵ်းမႂ်ႇ တႃႇ 40 ၵေႃႉထႅင်ႈၼႆသေ ႁွင်ႉဢဝ်ၾၢႆႇၽွင်းငမ်းၼႂ်းပွၵ်ႉၼႂ်းယွမ်ႇ မႃးၶိုၼ်ႈပၢင်ၵုမ်ထႅင်ႈၼႆၶႃႈ။ ယၢမ်းၼၼ်ႉ ၶဝ်ၵေႃႈလႆႈၵူၼ်းသိုၵ်း ၵူၼ်းၸွႆႈသိုၵ်းထႅင်ႈ 40 ၵေႃႉၼႆၶႃႈၼႆ။ ယဝ်ႉၵေႃႈ တၢင်းဝၢၼ်ႈတူၺ်းၼႆႉၵေႃႈ ၶဝ်ယွၼ်းထႅင်ႈ 10 ၵေႃႉၼႆၶႃႈ ဝႃႈၼၼ်။ ၶဝ်ၶိုၼ်ႈပၢင်ၵုမ်ၵၼ်ၼႆ ႁႂ်ႈယိင်းၵူၼ်းလူင်ၶဝ်ၵုမ်ၵၼ်ႁဵတ်းၼၼ်ၼႃႇ။ ဢၼ်ဢဝ်လိၵ်ႈဢဵၼ်သင်ႇတႄႉ ၸႂ်ႈႁႂ်ႈမိူၼ်ၼင်ႇၶဝ်ၵူၼ်းလူင်ၶဝ်လၢတ်ႈၵၼ်ၼႆၵေႃႈ ၶဝ်ယွၼ်းႁဵတ်းၼၼ်ၶႃႈဝႃႈ။ မႃးတႄႉၵေႃႈ လၢတ်ႈမႃးထိုင်ၶႃႈဢေႃႈ။ ၵေႃႈလႆႈပၼ်ထႅင်ႈၵမ်းၼႆႉၵေႃႈ မၼ်းပဵၼ်ပွၵ်ႈၵမ်းသၢမ်ဢေႃႈၶႃႈၼႃႇ။ ၼႆႉမၼ်းပွၵ်ႈ မၼ်းပွၵ်ႈၵမ်းသၢမ်ၼႆႉတႄႉၵေႃႈ ၵွႆႈလႆႈပၼ်ဝႆႉၵေႃႈ တေႃႈလဵဝ်တႄႉ ယဵၼ်ၵႂႃႇဝႆႉၼၼ်ႉၼႃႇၼေႃႈ။ ၼမ်ႉပွင်ႈႁဝ်းၼၼ်ႉ ၶဝ်ၶိုၼ်းမႃးၽွႆႉဝႆႉ မီးပႅတ်ႇပွၵ်ႉၼႆၵေႃႈ ပၢင်ၵၼ်ႁဝ်းတႄႉၵေႃႈ ယင်းလႆႈဝႃႈ ၼိုင်ႈပွၵ်ႉၼႆႉ ႁႃႈၵေႃႉၼႆၶႃႈၼႃႇ။ ပေႃးလၢတ်ႈတႄႉၵေႃႈဝႃႈ ပျီႇတူႉၸိတ်ႉၼၼ်ႉၼႃႇ ပႆဝၢၼ်ႈၵူၺ်း တေလႆႈသွၼ်ၵၼ်ယူႇ ၵႃႈတေထုၵ်ႇၵၼ်ၶူဝ်းသိုၵ်း ၵေႃႈဝႃႈတေထုၵ်ႇၵၼ်ယူႇ ငိုၼ်းလိူၼ်ၵေႃႈတေပၼ်ယူႇ ၵေႃႈၼႆဝႃႈ တေလႆႈယူႇၼႂ်းဝၢၼ်ႈၵူၺ်းၼႆ။ တွၼ်ႈၼၼ်ႉ ၵေႃႈလႆႈၵေႃႈလၢတ်ႈၸိူင်ႉၼၼ်ၶႃႈၼႃႇ။ ၸိူဝ်းဢၼ်ၶဝ်ၵုမ်းၵမ်ၼႆႉ ၸိူဝ်းၵူၼ်းမိူင်းၼႆႉသေတႃႉၵေႃႈ ၵေႃႈၼႆဝႃႈ လႆႈၵေႃႇၵၼ်ၶဝ်ၵူႈတီႈတီႈၶႃႈ။ ၼႂ်းၵႄႈလႃႈသဵဝ်ႈမိူင်းယႂ်ႇၼႆႉ ၸုမ်းသိုၵ်းၵူဝ်းၵၢင်ႉၶဝ် မိပ်ႇငႅၼ်းၵူၼ်းမိူင်းပိုၼ်ႉတီႈ တႃႇၵဵပ်းသိုၵ်းမႂ်ႇၸွမ်းဝၢၼ်ႈထႅင်ႈ။ ၵူၺ်းၵႃႈ ၵူၼ်းဝၢၼ်ႈၶဝ် ႁႃၵူၼ်းဢမ်ႇလႆႈလႄႈ ၸင်ႇႁူမ်ႈၵၼ်ၵႂႃႇတီႈဝၢၼ်ႈတၢၼ်ႇလုၼ်ႇ ဢၼ်ၸုမ်းသိုၵ်းၵူဝ်းၵၢင်ႉတင်ႈတပ်ႉဝႆႉၼၼ်ႉသေ လႆႈတွင်းပၢၼ်ႇၵေႃႈမီးၼႆၶႃႈ။ ၵူၼ်းဝၢၼ်ႈၼႆႉၵေႃႈ ၽွမ်ႉၵၼ်ၼႆႉ တင်းၵႄႈႁႄႉ ၽူႈမီးပုၼ်ႈၽွၼ်းၶဝ် ၵႂႃႇတွင်းပၢၼ်ႇဝႆႉ ၵႆႉတၢၼ်ႇလုၼ်ႇၼၼ်ႉၼႃႇ။ ယူႇတီႈၼႂ်းၵူၼ်းမိူင်းၶဝ်တႄႉ ဢၼ်ၵဵပ်းၵႂႃႇၵေႃႈ ၵဵပ်းၵႂႃႇယဝ်ႉ ပွၵ်ႈၵမ်းၼႆႉ ယႃႇႁႂ်ႈလႆႈပၼ်ထႅင်ႈၼၼ်ႉၼႃႇၼေႃႈ။ ယွၼ်ႉယၢပ်ႇၵႂႃႇတႄႉၵေႃႈ ၵူၼ်းႁဵတ်းၵၢၼ်ၼႂ်းသုၼ်ႇလူင်ႁၢင်ႈၽႅင်မၼ်းၵေႃႈ မၼ်းမီးၼၼ်ႉၼႃႇၼေႃႈ။ ဝႃႈပိူဝ်ႈတီႈပၼ်ၵႂႃႇၼၼ်ႉ တီႈၵေႃႈ ဢၼ်ယၢပ်ႇယၢပ်ႇမၼ်းတႄႉၵေႃႈ မၼ်းမီးၵူၼ်းၼၼ်ႉၶႃႈ။ ယွၼ်ႉမိူင်းၶႄႇပၼ်ႁႅင်းႁိပ်ႇလႄႈ ၸုမ်းသိုၵ်းၵူဝ်းၵၢင်ႉ MNDAA လႆႈထွႆဢွၵ်ႇၼႂ်းၸႄႈဝဵင်းလႃႈသဵဝ်ႈ ၸဵမ်မိူဝ်ႈၼႂ်းလိူၼ်ဢေႇပရႄႇ ပီ 2025 ယဝ်ႉ လႆႈယုၵ်ႉဢၢပ်ႈပၼ်ၶိုၼ်းသိုၵ်းမၢၼ်ႈ။ ၵူၺ်းၵႃႈ ၸွမ်းမူႇဝၢၼ်ႈၸိူဝ်းၼႆႉတႄႉ တိုၵ်ႉသိုပ်ႇၵုမ်းၵမ်ဝႆႉထႅင်ႈသေ လွင်ႈၵဵပ်းသိုၵ်းမႂ်ႇၸိူဝ်းၼႆႉၵေႃႈ ႁၢဝ်ႈႁႅင်းမႃးၵူႈဝၼ်းၼႆၶႃႈ။ ၼႂ်းၸႄႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတင်းၸုမ်းသိုၵ်းၵူဝ်းၵၢင်ႉၶဝ် ၶႅင်ႇၵၼ်ၵဵပ်းသိုၵ်းမႂ်ႇၵူၺ်းဢမ်ႇၵႃး ၼႂ်းၵႄႈၼႆႉ သိုၵ်း MNDAA ၶိုၼ်းပွႆႇပၼ်သိုၵ်းမၢၼ်ႈ ဢၼ်လႆႈတီႉၺွပ်းဝႆႉ 500 ၵေႃႉ ၵူၼ်းတူၵ်းၶွၵ်ႈႁႃႈၵေႃႉၼႆ လႆႈႁၼ်ၸုမ်းသိုၵ်းၵူဝ်းၵၢင်ႉၶဝ် ပိုၼ်ၽၢဝ်ႇဝႆႉ မိူဝ်ႈဝၼ်းတီႈ 25 လိူၼ်ၸၼ်ႇဝႃႇရီႇ ပီ 2026 ၼႆႉၶႃႈဢေႃႈ။ ၼႂ်းဝၼ်းတီႈ 30 လိူၼ်ၸၼ်ႇဝႃႇရီႇၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA မႃးႁူပ်ႉထူပ်းဢုပ်ႇၵုမ်ၵၼ်တီႈဝဵင်းလႃႈသဵဝ်ႈထႅင်ႈ။ လိူဝ်ၼၼ်ႉ ၸွမ်းသဵၼ်ႈတၢင်းလူင် သီႇပေႃႉ လႃႈသဵဝ်ႈၸိူဝ်းၼႆႉၵေႃႈ သိုၵ်းၵူဝ်းၵၢင်ႉၶိုၼ်းဢွၵ်ႇမႃးဢဝ်တီႈယူႇဝႆႉၶိုၼ်းယဝ်ႉၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်းထႄႇလီႇၵရႅမ်ႇသမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။